คือหัวใจของแผ่นดิน ร่วมเสริมสร้างความรักในสถาบันหลักของชาติ โดย สำนักงานประชาสัมพันธ์ที่ 3 กรมประชาสัมพันธ์ มะเร็งปากมดลูกรักษาได้ ถ้าตรวจเจอระยะแรก หญิงไทยอายุ 30 ถึง 59 ปี วันนี้รีบใช้สิทธิบัตรทอง ตรวจมะเร็งปากมดลูกได้ ไม่เสียค่าใช้จ่าย ติดต่อสถานพยาบาลในระบบบัตรทอง หรือจองคิวตรวจผ่านแอปเป๋าตัง เลือกกระเป๋าสุขภาพ หรือขอรับชุดเก็บสิ่งส่งตรวจมะเร็งปากมดลูกด้วยตนเอง ที่ร้านยาและคลินิกการพยาบาล สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ใครๆ ก็รู้กัน ถุงยางอนามัย พกเอาไว้ ช่วยได้ ช่วยป้องกันโรคอันตรายที่มากับเพศสัมพันธ์ ทั้งซิฟิลิส หนองใน เอดส์ ไวรัสตับอักเสบบี หรือแม้แต่มะเร็งปากมดลูก ช่วยป้องกันถ้ายังไม่อยากมีลูก หรือท้องไม่พร้อมตอนนี้ แต่ที่ยังไม่รู้คือ ไม่ใช่สิทธิ์บัตรทอง ก็มีสิทธิ์ขอรับถุงยางอนามัยได้ รวมถึงยาคุมกำเนิดฟรี สิทธิประโยชน์สำหรับคนไทยทุกคน สอบถามเพิ่มเติม สายด่วน สปสช. 1330 ตลอด 24 ชั่วโมง ၵူႈၽႆးထူဝ်းမႃးပွၵ်ႈဝႃႈ ပေႃႈၼွင်ႉလူတ်ႉၶျႅပ်ႈ။ ၼွင်ႉပႆႇၵိုတ်းပႆႇၾၼ်လူၺ်ႈ ဝႃႈဝၼ်းၼၼ်ႉၸၵ်းပဵၼ်ဝၼ်းသုတ်းထၢႆႉ။ สำนักงานประชาสัมพันธ์ที่ 3 กรมประชาสัมพันธ์ ฝนตกหนัก น้ำท่วม ภัยธรรมชาติที่เราหลีกเลี่ยงไม่ได้ แต่เราสามารถเตรียมตัวให้พร้อมเพื่อความปลอดภัยของทุกคนในครอบครัวได้ ก่อนน้ำมา เตรียมตัวให้พร้อม เก็บของสำคัญขึ้นที่สูง เช่น เอกสารสำคัญ เงินสด และสิ่งของจำเป็นอื่นๆ และถ้าหากบ้านอยู่ในพื้นที่เสี่ยง ให้ติดตามข่าวสารจากทางราชการอย่างใกล้ชิด เตรียมไฟฉาย แบตเตอรี่สำรอง วิทยุสื่อสาร และยาสามัญประจำบ้านไว้ให้พร้อม และอย่าลืมตรวจสอบเส้นทางอพยพที่ใกล้ที่สุดด้วย ขณะเกิดน้ำท่วม อย่าเดินฝ่าน้ำที่ไหลแรง หลีกเลี่ยงการสัมผัสกระแสไฟฟ้า และหากต้องอพยพ ให้ปฏิบัติตามคำแนะนำของเจ้าหน้าที่อย่างเคร่งครัด เมื่อภัยผ่านพ้น ตรวจสอบความเสียหายของบ้าน และทำความสะอาดเพื่อป้องกันโรคที่มากับน้ำท่วม เตรียมตัวให้พร้อม ก่อนภัยมาถึง เราจึงจะปลอดภัย ด้วยความปรารถนาดีจากสำนักงานประชาสัมพันธ์ที่ 3 กรมประชาสัมพันธ์ တၢင်းသုမ်းဢၼ်ဝႃႈၼၼ်ႉ ပဵၼ်တေႃႇသွၼ်လူင် ဢၼ်ၼိုင်ႈ ဢၼ်ဢီးသူၼ်းပၼ် ၵူၼ်းၵေႃႉၼိုင်ႈ တႃႇႁႂ်ႈသိုပ်ႇၶတ်းၸႂ်တူၺ်း တၢင်းလၢႆးတၢင်းမႂ်ႇ ဢၼ်ၵူႈပွၵ်ႈ ဢမ်ႇပႆႇယၢမ်ႈႁဵတ်းမႃးၼၼ်ႉၶႃႈယဝ်ႉ။ ၶႂ်ႈႁူႉၵေႃႈ လႆႈယၢၼ်ပေႃႈမႄႈမႃးၵေႃႈ ႁိုင်ယၢဝ်းယၢမ်းလဵဝ် ၸႂ်ထိုင်ႁၼ်မႅၼ်ႈ ၶိုၼ်းႁိူၼ်းၽၢႆႇလင် ယၢၼ်ႁိုင်ၵေႃႈ ၵွပ်ႈငဝ်းၸွမ်းႁူမ်ႈပၼ်ဝႆႉလႄႈ ႁိုဝ်တေလႆႈတူၵ်းၵိၼ်းမႃးယွၼ်ႉသင် ဢေႃႈ တိူင်ႇၵၢဝ်ႇယွၼ်းသူးႁႃယူႇ မႃးတႃႇပီႈတုၽုင်းငဝ်းယႂ်ႇၼမ် ပေႃႈတင်းမႄႈဢေႃႈ လုၵ်ႈၸၢႆးၵွမ်ႈၶုပ်ႉၶဝ်ဝႆႈ။ ၵၢၼ်ၼမ်ပုၼ်ႈၽွၼ်းမီးဝႆႉယူႇလႄႈ ယၢမ်းလဵဝ် ၸႂ်ထိုင်ႁၼ်မႅၼ်ႈ ၶိုၼ်းႁိူၼ်းယူႇၵေႃႈ တေတိုဝ်ႉတၼ်းမိူဝ်းႁိူၼ်းပႅတ်ႈၼႆသေ ဝူၼ်ႉထိုင် ၽႂ်တေပုတ်ႈတႅၼ်းၸွမ်းတၢင်းယိူင်းမၢႆ ဢေႃႈ ၵၢၼ်လိူတ်ႈႁိမ်းၾႆးမႆႈၼႃႇ ဢမ်ႇမၢင်ႇဢမ်ႇၵိုၼ်း ၵူၼ်းမႃးယၢပ်ႇတၢင်း မုင်ႈဢၢၼ်းမိူဝ်းၼႃႈ ပုၼ်ႈၽွၼ်းၵိုၵ်းၸပ်းတူဝ်ဝႆႉ။ ဢေႃႈ ႁႂ်ႈပေႃႈလႄႈမႄႈၵတ်းယဵၼ် ႁႂ်ႈလႆႈၵႆလွတ်ႈ လွင်ႈယၢင်ႈၽေးၶဵၼ် လုၵ်ႈၸၢႆးႁွမ်မိုဝ်းၶုပ်းဝႆႈ တီႈၽြႃးၸဝ်ႈသေတႆႈတႄႉ။ ၾၼ်ႁၼ်ပေႃႈမႄႈမႃးၼင်ႈၸမ်သေ တင်းလၢႆ ႁႂ်ႈမေႃထုၵ်ႇမႅၼ်ႈႁိမ်းႁွမ်းၸမ်ႁဝ်း ႁႂ်ႈမေႃဢိင်ပိုင်ႈၽြႃးၸဝ်ႈသေလႄႈ တြႃးၸဝ်ႈ သင်ႇၶႃႇလႄႈ ၶူးဝႃးၼၵ်းတွင်းဢဝ် ဢေႃႈ ဢမ်ႇပွႆႇတူၵ်းၵႂၢမ်းပွၼ်ႇသွၼ် မႃးတႃႇပီႈတုၽုင်းငဝ်းယႂ်ႇၼမ် ပေႃႈတင်းမႄႈဢေႃႈ လုၵ်ႈၸၢႆးၵွမ်ႈၶုပ်ႉၶဝ်ဝႆႈ။ ဢေႃႈ ႁႂ်ႈပေႃႈလႄႈမႄႈၵတ်းယဵၼ် ႁႂ်ႈလႆႈၵႆလွတ်ႈ လွင်ႈယၢင်ႈၽေးၶဵၼ် လုၵ်ႈၸၢႆးႁွမ်မိုဝ်းၶုပ်းဝႆႈ တီႈၽြႃးၸဝ်ႈသေတႆႈတႄႉ။ ၾၼ်ႁၼ်ပေႃႈမႄႈမႃးၼင်ႈၸမ်သေ တင်းလၢႆ ႁႂ်ႈမေႃထုၵ်ႇမႅၼ်ႈႁိမ်းႁွမ်းၸမ်ႁဝ်း ႁႂ်ႈမေႃဢိင်ပိုင်ႈၽြႃးၸဝ်ႈသေလႄႈ တြႃးၸဝ်ႈ သင်ႇၶႃႇလႄႈ ၶူးဝႃးၼၵ်းတွင်းဢဝ် ဢေႃႈ ဢမ်ႇပွႆႇတူၵ်းၵႂၢမ်းပွၼ်ႇသွၼ် မႃးတႃႇပီႈတုၽုင်းငဝ်းယႂ်ႇၼမ် ပေႃႈတင်းမႄႈဢေႃႈ လုၵ်ႈၸၢႆးၵွမ်ႈၶုပ်ႉၶဝ်ဝႆႈ ပေႃႈတင်းမႄႈဢေႃႈ လုၵ်ႈၸၢႆးၵွမ်ႈၶုပ်ႉၶဝ်ဝႆႈ ပေႃႈတင်းမႄႈဢေႃႈ လုၵ်ႈၸၢႆးၵွမ်ႈၶုပ်ႉၶဝ်ဝႆႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ထူပ်းၵၼ်တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ႁူပ်ႉထူပ်းၸွမ်းၵၼ်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶၢဝ်းမေႃၶၢဝ်ၼူၼ်း သုၽႃဝၼ်း ၸိူဝ်းသႃႇဝိၼ်း ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် တီႈႁူင်းပွႆႇသဵင် AM 1476 ၵီႇလူဝ်ႇႁၢတ်ႉ သဝထ ၵဵင်းမႂ်ႇ တီႈၼႆႈၼႆၶႃႈ။ ၼႂ်းဝၼ်းမိူဝ်ႈၼႆႉ ထူပ်းၵၼ်ထိုင်မႃး ၼႂ်းဝၼ်းပုတ်ႉ ထီႉ 27 လိူၼ်ထူၼ်ႈ 8 2025 ပီတႆး 2119 ပီၵေႃးၸႃႇ 1387 ၶု ပဵၼ်လိူၼ် 10 မႂ်ႇသေၶမ်ႈ ႁွတ်ႈထိုင်မႃး ၼႂ်းဝၼ်းမိူဝ်ႈၼႆႉသေ ယူႇၸွမ်းမေႃၶၢဝ်ႇၼူၼ်း သုၽႃဝၼ်း ၸိူဝ်းသႃလဝိၼ်း ၸွမ်းၵၼ်တီႈၼႆႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈၵေႃႈ တေဢဝ်ၶၢဝ်ႇငၢဝ်းလၢႆလွင်ႈလၢႆဢၼ် ဢဝ်မႃးၽၢၵ်ႇယိုၼ်ႈၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼႆၶႃႈ။ ဢွၼ်တၢင်းၼၼ်ႉ တေဢဝ်ၶၢဝ်ႇငၢဝ်းၵဵဝ်ႇၵပ်းလူၺ်ႈလွင်ႈတၢင်း ဝၢႆးသေ ၾိင်ႈၾႃႉရႃႇသီႇၼႆၶႃႈ လူမ်းၽႃႇယု လူမ်းလႅင်ႉလူင်ၸီႇၵီႇၼၼ်ႉ ၶဝ်ႈၽတ်ႉပဝ်ႇမႃးၼၼ်ႉၼႆၶႃႈၼေႃႈ ႁဵတ်းႁႂ်ႈလၢႆလၢႆဢွင်ႈတီႈ လၢႆလၢႆၸႄႈတွၼ်ႈၶႃႈ ႁူပ်ႉထူပ်းၺႃးၽေး လိၼ်ယွတ်ႇ လိၼ်ၵူၼ်ႇ လိၼ်ပင်း ၼမ်ႉထူမ်ႈၼမ်ႉၼွင်း ၶူဝ်းၶွင်ႁိူၼ်းယေး လူႉၵွႆၼမ်ၼႅၼ်ႈၼႆၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈတေလႆႈႁၼ်ဝႃႈ ၼႂ်းဝၼ်းမိူဝ်ႈၼႆႉတႄႉၵေႃႈ တၢင်းမိူင်းၸိုင်ႈထႆးတႄႉ ဢွၼ်ႇႁႅင်းလူင်းယဝ်ႉ တေၵႂႃႇတၢင်းမိူင်းလၢဝ်းပုၼ်ႉၶႃႈ ပီႈၼွင်ႉႁဝ်းၶဝ် တေၵႂႃႇတၢင်းမိူင်းလၢဝ်းပုၼ်ႉၼႆၶႃႈၼေႃႈ။ ယဝ်ႉၵေႃႈ တၢင်းမႄႈၸႅမ်ႇၵေႃႈ ႁူပ်ႉထူပ်းၺႃး လိၼ်ယွတ်ႇ လိၼ်ၵူၼ်ႇ လိၼ်သလႆႉ ႁိူၼ်းၼႂ်းပိုၼ်ႉတီႈပၢင်ဢုင် လူႉသုမ်းၵႂႃႇလၢႆလင်ၶႃႈ။ မီးၵူၼ်းသဵင်ႈဢသၢၵ်ႈသၢႆၸႂ်ၵႂႃႇသွင်ၵေႃႉ ႁၢႆၵႂႃႇၼိုင်ႈၵေႃႉ ပဵၼ်လုၵ်ႈဢွၼ်ႇယိင်း ဢသၢၵ်ႈ 12 ၶူပ်ႇၼႆၶႃႈ။ ဢဝ်ၸဝ်ႈၼႃႈတီႈတိုၵ်ႉ ဢွၼ်ၵၼ်ၶတ်းၸႂ်သိုပ်ႇႁႃယူႇၶႃႈ။ ယဝ်ႉၵေႃႈ ထႅင်ႈလၢႆလၢႆတီႈၵေႃႈ မီးလွင်ႈလူႉသုမ်းၵႂႃႇတင်းၼမ်။ ၸဝ်ႈၼႃႈတီႈဢၼ်မီးပုၼ်ႈၽွၼ်းၵူႈၾၢႆႇၾၢႆႇ ပိူၼ်ႈၵေႃႈဢွၼ်ၵၼ်ၵႂႃႇၸွႆႈထႅမ် ႁႂ်ႈမၼ်းတဵမ်ထူၼ်ႈယူႇ ၸိူင်ႉၼင်ႇၼႆၶႃႈ ပီႈၼွင်ႉႁဝ်းၶဝ်။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇဝႆႉပၼ် ပေႃႈမႄႈပီႈၼွင်ႉၶဝ် ဢိၵ်ႇပႃးတင်း မႄႈႁွင်ႈသွၼ်ႁႃႉ လၢႆတီႈလၢႆတၢင်းႁႃႉ တဵမ်ၸိူဝ်းၼႆႉၵေႃႈ မီးလွင်ႈၼမ်ႉမႃးလုပ်ႇမႃးၼွင်း ဢဝ်ၵႂႃႇၶူဝ်းၶွင် မိူၼ်ၼင်ႇလူတ်ႉၵႃး ၶူဝ်းၶွင်ၸိူဝ်းၼႆႉၼမ်ၼႃႇ။ ၼႆႉၵေႃႈ မီးလွင်ႈဢီးလူမွင်ၸႂ်ၸွမ်းတႄႉတႄႉၼႆၼၼ်ႉၶႃႈ။ ၼႆႉၵေႃႈ ပဵၼ်ၶၢဝ်ႇငၢဝ်းလွင်ႈၽေးသၽႃႇဝ ၽေးၾူၼ်ၾူၼ်လူမ်းလူမ်း ဢၼ်တီႈမၼ်းၽတ်ႉပဝ်ႇမႃးမိူဝ်ႈဝႃးၼႆႉ တင်းဝၼ်းၶႃႈၼေႃႈ ၾူၼ်တူၵ်းၼႆႉၼႆၶႃႈၼေႃႈ ႁဵတ်းႁႂ်ႈလၢႆလၢႆဢွင်ႈတီႈ ၼမ်ႉဢိူဝ်ႇၼမ်ႉၶင်ၼမ်တႄႉတႄႉဝႃႈဝႃႈ မီးလွင်ႈယၢပ်ႇၽိုတ်ႇတႄႉတႄႉၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ တၢင်းၸႄႈတွၼ်ႈၵဵင်းမႂ်ႇၼၼ်ႉၼႆၶႃႈ ပိူၼ်ႈမီးပၢင်ၶႄႉၶဵင်ႇ ဝေႃႇလီႇပေႃးၼႆၼၼ်ႉၶႃႈ ၶျိင်းသျႅမ်ႉ 2025 ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ၼႆႉၵေႃႈ တေလႆႈဝႃႈ မိူဝ်ႈဝႃးမီး ဘရႃႇၸီးလ် ယဝ်ႉၵေႃႈ ပူႇတူဝ်ႇရီႇၵူဝ်ႇ ၼႆၶႃႈ ၵူၼ်းၵႂႃႇပၼ်ႁႅင်းၼမ်တႄႉၼမ်ဝႃႈၼႆၼၼ်ႉၶႃႈၼေႃႈ။ ၼႆႉၵေႃႈ တေလႆႈဝႃႈ ႁဵတ်းႁႂ်ႈမီးလွင်ႈပျေႃႇမူၼ်ႈ သၢင်ႈသီသၼ်ပၼ်တင်း မိူင်းၵဵင်းမႂ်ႇ တႄႉတႄႉဝႃႈဝႃႈ မိူၼ်ၵၼ်ၼႆၶႃႈ။ ဢေႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ ၼႆႉၵေႃႈ ဢဝ်မႃးၽၢၵ်ႇပၼ်ပီႈၼွင်ႉႁဝ်းၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ ဝေႃႇလီႇပေႃးၼႆႉ မၼ်းၵေႃႈ ဝေႃႇလီႇပေႃးၼႆႉၶႃႈ ပိူၼ်ႈၵေႃႈမႃးၶႄႉၶဵင်ႇၵၼ် တင်းၸႄႈတွၼ်ႈၵဵင်းမႂ်ႇ ဢမ်ႇမီးၶၢဝ်းယၢမ်းတူဝ်တၼ်းၼႆႉၼေႃႈ ပေႃးယူႇလီၵိၼ်ဝၢၼ်ၼႆႉ တေၵႂႃႇယူႇၶႃႈၼႃႇ ဢမ်ႇၸၢင်ႈႁဵတ်းႁိုဝ်ၶႃႈလႄႈၼေႃႈ။ ၵူၺ်းၵႃႈ ၸိူင်ႉႁိုဝ်ၵေႃႈလီၵႃႈ ၵေႃႈတူၺ်းဢဝ် တင်းတႃႇလဵဝ်ၼႆႉ တူၺ်းငၢႆႈၼႃႇ ပိူၼ်ႈၵေႃႈလၢႆႉၾ်ပၼ်ႁဝ်းၶႃႈ ႁႂ်ႈလႆႈတူၺ်းၼၼ်ႉၼႃႇၼေႃႈ။ ၸိူင်ႉၼၼ်ၶႃႈၼႆႉ ပီႈၼွင်ႉၶဝ်ၶႃႈ။ ၼႆႉၵေႃႈပဵၼ်ထႅင်ႈဢၼ်ၼိုင်ႈ တီႈဢဝ်မႃးၽၢၵ်ႇပၼ် ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၼႆၼၼ်ႉၶႃႈ။ လိူဝ်သေၼၼ်ႉမႃး ပီႈၼွင်ႉၶဝ်လူဝ်ႇလႆႈၾၢင်ႉၵၼ်ဝႆႉ ၼႂ်းၶၢဝ်းတၢင်း 24 ၸူဝ်ႈမူင်းတၢင်းၼႃႈ ပွတ်းႁွင်ႇၸိုင်ႈထႆးၼႆၶႃႈ။ ၾူၼ်တေၸၢင်ႈတူၵ်းမၢင်ပိုၼ်ႉတီႈၶႃႈဢေႃႈ။ ယဝ်ႉၵေႃႈ တွၼ်ႈတႃႇပေႃႈမႄႈပီႈၼွင်ႉၶဝ် ၸိူဝ်းဢၼ်ယူႇဝႆႉတီႈတၢင်း မႄႈႁွင်ႈသွၼ် ၵဵင်းမႂ်ႇ ၵဵင်းႁၢႆး လမ်းပုၼ်း လမ်းပၢင် ၽယဝ်း မိူင်းၼၢၼ်ႈ ၽႄႈ တၢၵ်ႇ သုၶူဝ်ထႆး ဢုတ်ႉတရတိတ်ႉ ႁႂ်ႈၾၢင်ႉဝႆႉ ၾူၼ်တေတူၵ်းလူင်းမႃး ႁၢဝ်ႈႁႅင်းၼႆၼၼ်ႉၶႃႈ။ ယဝ်ႉၵေႃႈ တေတူၵ်းၼမ်သေ ၸၢင်ႈႁဵတ်းႁႂ်ႈၼမ်ႉထူမ်ႈၼမ်ႉၼွင်း လႆႈမိူၼ်ၵၼ်ၼႆၶႃႈ။ ၼႆႉၵေႃႈ ဢဝ်မႃးၾၢၵ်ႇတွၼ်ႈ ၸိူဝ်းပီႈၼွင်ႉၶဝ် ပေႃးၸိူဝ်းဢၼ်ယူႇၸွမ်းၼမ်ႉႁူၺ်ႈ ၼမ်ႉႁွင်ႈ ၸိူဝ်းၼႆႉၵေႃႈ လူဝ်ႇလႆႈၾၢင်ႉ လိူဝ်သေၼၼ်ႉ ၸွမ်းၼမ်ႉပၢင်ႇလၢႆႇၵေႃႈ လူဝ်ႇလႆႈၾၢင်ႉဝႆႉ တေၸၢင်ႈမီးၼမ်ႉပၢင်ႇလၢႆႇ ၶိုၼ်ႈသုင်သုင် 1 ထိုင် 2 မီႇတႃႇ တေၸၢင်ႈၾၢင်ႉၵၼ်ဝႆႉ ယဝ်ႉၵေႃႈ ႁိူဝ်းထုၵ်ႇလီဢွၵ်ႇၾင်ႇႁႃႉ ဢွၵ်ႇၵႂႃႇႁႃႉ ဢွၵ်ႇၵႂႃႇႁႃႉ ၸဵမ်ၸိူဝ်းၼႆႉ လူဝ်ႇထွမ်ႇတူၺ်းၶၢဝ်ႇငၢဝ်းၵၼ် ႁႂ်ႈၶိုတ်းတၼ်းတႄႉတႄႉဝႃႈဝႃႈၼႆၼၼ်ႉၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းၾိင်ႈၾႃႉရႃႇသီႇ ဢဝ်မႃးၾၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆယဝ်ႉၶႃႈ ပီႈၼွင်ႉၶဝ်ၶႃႈ။ ယူႇပဵၼ်ဢူၺ်းၵေႃႉသေၸွမ်းၵၼ်တီႈၼႆႈၶႃႈၼေႃႈ ပီႈၼွင်ႉၶဝ် သင်ၸိူဝ်ႉဝႃႈ မီးလွင်ႈတွင်ႈထၢမ် ဢမ်ႇၼၼ်ၵေႃႈ ၶႂ်ႈဢုပ်ႇဢူဝ်းတွင်ႈတၵ်ႉၼႆၵေႃႈ ၸဝ်ႈသိုပ်ႇတွင်ႈတၵ်ႉၵၼ်ၶဝ်ႈမႃးလႆႈ ႁူမ်ၸူမ်းႁပ်ႉတွၼ်ႈၵူႈၵေႃႉၶႃႈၼေႃႈ ယူႇၸွမ်းၵၼ်တီႈၼႆႈၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ ယဝ်ႉၵေႃႈ ယၢမ်းၽွင်းတေႃႈလဵဝ်ၶႃႈ မီးၶၢဝ်ႇငၢဝ်းထႅင်ႈၼိုင်ႈဢၼ်ၼႆႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈတီႈပၢင်ၵုမ်ၸွမ်ၽွင်းလူင်ပွင်ၸိုင်ႈမိူင်းတႆး တီႈပၢင်ၵုမ်ၸုမ်းၽွင်းလူင် လူင်ပွင်ၸိုင်ႈၶႃႈ ဢၼ်ႁဵတ်းသၢင်ႈဝႆႉ ၼႂ်းဝၼ်းထီႉ 26 လိူၼ်ထူၼ်ႈ 8 2025 ၼၼ်ႉ လႆႈၸႂ်တႃႇတေပၼ်ၶႂၢင်ႉ ႁႂ်ႈၵူၼ်းပၢႆႈၽေးမိူင်းမၢၼ်ႈ ဢၼ်မီးၸွမ်းလႅၼ်လိၼ် မီးသုၼ်ႇလႆႈၶဝ်ႈႁဵတ်းၵၢၼ်ၼႂ်းမိူင်းထႆးၼႆၼၼ်ႉၶႃႈဢေႃႈ ပီႈၼွင်ႉၶဝ်ၶႃႈ။ လွင်ႈတၢင်းၸိူဝ်းၼႆႉၶႃႈၼေႃႈ ၵေႃႈပဵၼ်ဢၼ်တီႈဝႃႈ ၶဝ်ၵေႃႈတေမီး ၵွပ်ႈပိူဝ်ႈဝႃႈ ယၢမ်းၽွင်းတေႃႈလဵဝ်ၵေႃႈ မီးၵူၼ်းၼမ်ၼႃႇ တေႁွင်ႉႁပ်ႉလႆႈၵူၼ်း ဢၼ်မီးဢႃႇယုဢသၢၵ်ႈႁဵတ်းၵၢၼ်လႆႈၼႆၶႃႈ ပီၼႆႉ 42,000 ၵေႃႉၼႆၼၼ်ႉၶႃႈ။ ပၢင်ပၢႆႈၽေးၵဝ်ႈတီႈ မီးၼႂ်းၸႄႈတွၼ်ႈမႄႈႁွင်ႈသွၼ်သီႇတီႈ မိူင်းတၢၵ်ႇသၢမ်တီႈ ရၢတ်ႉၶျပူရီ ၼိုင်ႈတီႈ လႄႈ ၵၢၼ်ႇၸၼပူရီ ထႅင်ႈၼိုင်ႈတီႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၵေႃႈ လႆႈပၼ်တိုဝ်ႉတၢင်း ႁဵတ်းပၼ်လွင်ႈဝတ်းဝႂ်မႂ်ႇၼၼ်ႉၶႃႈၼေႃႈ။ ယဝ်ႉၵေႃႈ လႆႈပိုတ်ႇပၼ် ၼႂ်းဝၼ်းထီႉ 19 ၼႆႉ။ ၵွပ်ႈပိူဝ်ႈၼၼ်လႄႈ ၽူႈလႂ်ၽႂ်ပႆႇမီးဝတ်းမီးဝႂ်ယူႇၸိူဝ်းၼႆႉၵေႃႈ လူဝ်ႇလႆႈႁၢင်ႈႁႅၼ်းၵၼ် ႁႂ်ႈတူဝ်ႈတၼ်းယဝ်ႉၼႆၶႃႈ။ ဢၼ်ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈ ၸူးထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၶႃႈ။ ယွၼ်းပဵင်းၵႂၢမ်းၵၼ်ၶဝ်ႈမႃး ၸႂ်ထိုင်မိူင်းပၼ်ႇ ၸၢႆးမူးႁွင်ႉဝႆႉ သိုပ်ႇထွမ်ႇၶႃႈ။ ၸႂ်ထိုင်မိူင်းပၼ်ႇၶႃႈ ၼိုင်ႈၽဵင်းၵႂၢမ်း တီႈပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးၶႃႈ။ မိူဝ်ႈၼႆႉၼႆႉ မႃးတူၺ်းၼႆၶႃႈ ဝၢႆးသေၾူၼ်တူၵ်းလူင်းမႃးလႃႈ ထတ်းၵၼ်ၼမ်ၼႃႇသေလႄႈ လၢႆတီႈလၢႆတၢင်းၶႃႈၼေႃႈ။ ႁၼ်ၼႆႉ ပေႃးလီဢီးလူမွင်ၸႂ်ၸွမ်းၶႃႈၼႃႇ ႁိူၼ်းယေးၵေႃႈၵႂႃႇ လူတ်ႉၵႃးၵေႃႈၵႂႃႇ ၵူၼ်းႁၢႆၵေႃႈမီး ၸဵမ်ၸိူဝ်းၼႆႉၶႃႈၼေႃႈ။ မီးတီႈလႂ်လႃႇ တီႈမႄႈသမၢတ်ႈဝႃႈ တၢင်းမိူင်းမႄႈႁွင်ႈသွၼ်ဝႃႈ ဝၢၼ်ႈၽႃပွင်ႇဝႃႈ ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ မႄႈသငီး မႄႈသငႃး မႄႈၸႃ ၼမ်ႉႁူၺ်ႈတမ်ၶွၼ်ႇဝႃႈ ၸိူဝ်းၼႆႉၶႃႈ ၼမ်ၼႃႇတႄႉတႄႉဝႃႈဝႃႈ ႁဵတ်းႁႂ်ႈမီးလွင်ႈလူႉသုမ်း တင်းၼမ်တင်းလၢႆၵေႃႈ လီဢီးလူမွင်ၸႂ်ၸွမ်းတႄႉတႄႉၼႆၶႃႈ။ ၼႆႉၵေႃႈပဵၼ်ၽေးသၽႃႇဝ ဢၼ်တီႈႁဝ်းၶႃႈဢမ်ႇႁူႉလႆႈဝႃႈ တေၵိူတ်ႇၶိုၼ်ႈမႃးမိူဝ်ႈလႂ်ၼႆၼၼ်ႉၶႃႈ။ ယဝ်ႉၵေႃႈ ထႅင်ႈလွင်ႈၼိုင်ႈၶႃႈ တီႈဝဵင်းမႄႈသွတ်ႇ ၸႄႈတွၼ်ႈမိူင်းတၢၵ်ႇၶႃႈ။ မိူင်းထႆးၼၼ်ႉ မီးၼၢင်းယိင်း မၢၼ်ႈၽိတ်းမေႃး မၢင်ႁူဝ်ၵၼ်ၼႂ်းၵၢတ်ႇလႄႈ ၺႃးၸဝ်ႈၼႃႈတီႈၶဝ် တီႉၺွပ်းဢဝ်တၢင်းၽိတ်း ႁူၵ်းၵေႃႉၼႆၶႃႈဢေႃႈ။ ၸဝ်ႈၼႃႈတီႈပလိၵ်ႈႁၢၼ်မႄႈသွတ်ႇ လၢတ်ႈတီႈၽူႈသိုဝ်ႇၶၢဝ်ႇထႆးဝႃႈ မိူဝ်ႈဝၼ်းထီႉ 24 မီးၵူၼ်းတိူင်ႇမႃးလၢတ်ႈ မီးလွင်ႈၽိတ်းမေႃးၵၼ်ၼႂ်းၵၢတ်ႇလူင်မႄႈသွတ်ႇၼႆလႄႈ လႆႈၵႂႃႇၵူတ်ႇထတ်းတီႉၺွပ်းၵူၼ်းၽိတ်းၵၼ်ၶႃႈ။ လွင်ႈတၢင်းမၼ်းၼၼ်ႉ မီးၼၢင်းယိင်းမၢၼ်ႈၶၢႆၽၵ်းၶဵဝ်ၼႂ်းၵၢတ်ႇ ယွၼ်းၼီႈၵႃႈမၢၵ်ႇၽိတ်ႉဢမ်ႇလႆႈလႄႈ မေႃးမႄးၵၼ် ဢဝ်ၵႂႃႇဢဝ်မႃး ပႃးတိၼ်ပႃးမိုဝ်း မၢင်ႁူဝ်ၵၼ်။ ၵူၼ်းပဵၼ်ၸႂ်ၽၢႆႇပုၼ်ႉၽၢႆႇၼႆႉၵေႃႈ ၶဝ်ႈပႃးမႃးၸွမ်းလႆႈလႄႈ မၢတ်ႇၸဵပ်းတင်းသွင်ၽၢႆႇ။ သိုၵ်းထႆးဢၼ်မႃးလႄႇၵၢတ်ႇ ၸွႆႈၵၼ်ၶႄလႄႈ ယဵၼ်ၵႂႃႇ ၵူၺ်းၵႃႈ ထိုင်မႃးဝၼ်းထီႉ 24 သမ်ႉၶိုၼ်းၽိတ်းၵၼ်ထႅင်ႈ။ ၵူၼ်းၼႂ်းၵၢတ်ႇမႆႈၸႂ်သေ ၸင်ႇတိူင်ႇလၢတ်ႈၸူးပလိၵ်ႈႁၢၼ်ၶဝ်သေ မႃးဢဝ်တၢင်းၽိတ်းၵႂႃႇၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၺႃးတီႉၺွပ်းၵႂႃႇႁူၵ်းၵေႃႉ ပဵၼ်ၼၢင်းယိင်း ဢႃႇယုၼႂ်းၵႄႈ 30 ထိုင် 40 တေဢဝ်တၢင်းၽိတ်းဝႃႈလူၺ်ႈလွင်ႈၽိတ်းၽႅၵ်ႇမေႃးမႄးၵၼ် ဢွင်ႈတီႈၵူၼ်းတင်းၼမ် ၵဝ်းယႃႉလွင်ႈငမ်းယဵၼ်ၼိမ်သဝ်း ၼႂ်းဢွင်ႈတီႈၵူၼ်းတင်းၼမ်ၼၼ်ႉသေ ပၢႆဢမ်ႇၵႃး တႃႇသွင်ၵေႃႉ ၺႃးဢဝ်တၢင်းၽိတ်း ဢမ်ႇမီးဝတ်းဝႂ်မၢႆၽၢင်လႄႈ ႁဵတ်းၵၢၼ်မဵဝ်းဢၼ်ဢမ်ႇမီးသုၼ်ႇလႆႈႁဵတ်းၼၼ်ႉ ၸိူင်ႉၼႆၶႃႈ ပီႈၼွင်ႉႁဝ်းၶဝ်။ ၸဝ်ႈၼႃႈတီႈပလိၵ်ႈႁၢၼ်ၶဝ်ၵေႃႈ တီႉၺွပ်းၵႂႃႇႁေ ပၢႆၵူတ်ႇထတ်းပႃး ၵူၼ်းသိုဝ်ႉၵူၼ်းၶၢႆၼႂ်းၵၢတ်ႇ ၵမ်ႈၼမ်ၵေႃႈ ပဵၼ်ၵူၼ်းမိူင်းမၢၼ်ႈလႄႈ ၸိူဝ်းဝတ်းဝႂ်ဢမ်ႇတဵမ်ထူၼ်ႈ ဢွၼ်ၵၼ်ဢွၵ်ႇပၢႆႈမူတ်းၵၢတ်ႇ ပေႃးၶႂ်ႈဝၢႆး။ ၸဝ်ႈၼႃႈတီႈလၢတ်ႈဝႃႈ မိူဝ်းၼႃႈမႃး ၼင်ႇႁိုဝ်တေဢမ်ႇလႆႈၽိတ်းမေႃးၵၼ် ၸိူင်ႉၼႆထႅင်ႈ တေလႆႈၵမ်ၵိၼ်းၵူတ်ႇထတ်းႁၢဝ်ႈႁႅင်းဝႆႉ။ ၵွပ်ႈၼႆ မီးလွင်ႈတုမ်ႉယွၼ်ႈပႃး ၵူၼ်းၸိူဝ်းဢၼ်ႁဵတ်းၵိၼ်ႁႃၵိၼ် ၼႂ်းၵၢတ်ႇၼႂ်းသႃႇတႄႉတႄႉၼႆၼၼ်ႉၶႃႈ။ ယၢမ်းၽွင်းတေႃႈလဵဝ်ၼၼ်ႉ ပီႈၼွင်ႉၶဝ် တေၵႂႃႇလႂ်ပႆလႂ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ။ ဢမ်ႇဝႃႈတေပဵၼ်ၽေးသၽႃႇဝ ၵူၺ်းၽေးဢၼ်တီႈႁဝ်းၶႃႈ ဢမ်ႇမီးဝတ်းမီးဝႂ်တဵမ်ထူၼ်ႈဝႃႈ ၸိူဝ်းၼႆႉၵေႃႈ ယင်းထုၵ်ႇလီလႆႈဝႆႉၾၢင်ႉၵၼ်ၼႆၼၼ်ႉၶႃႈ ပီႈၼွင်ႉၶဝ်။ ယဝ်ႉၵေႃႈ ယႃႇလိုမ်းၶႃႈၼေႃႈ ၸႃႉၸိူဝ်းဢၼ်လူဝ်ႇတေႃႇဝတ်းတေႃႇဝႂ်ၵေႃႈ တေႃႇႁႂ်ႈယဝ်ႉတူဝ်ႈ ႁဵတ်းၸွမ်းၼင်ႇၶၵ်ႉတွၼ်ႈဢၼ်ပိူၼ်ႈႁဵတ်းဝႆႉပၼ်။ ၸႃႉၸိူဝ်းဢၼ်လူဝ်ႇလႆႈၵႂႃႇႁဵတ်းဝတ်းမႂ်ႇၼၼ်ႉၼႆၵေႃႈ ႁၢင်ႈႁႅၼ်းဝႆႉ ပိူၼ်ႈတေႁဵတ်းယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈ ႁၢင်ႈႁႅၼ်းငိုၼ်းတွင်းႁႂ်ႈတၼ်း ဢမ်ႇၸႂ်ႈဝႃႈ ပိူၼ်ႈတေႁဵတ်းထႅင်ႈမိူဝ်ႈလႂ်ၼႆ တေပဵၼ်ၵူၼ်းတူၵ်းလူၼ်ႇတူၵ်းႁၢႆယူႇတိၵ်းတိၵ်း။ မၢင်ၵေႃႉဝႃႈ ႁဝ်းၶႃႈပွၵ်ႈမႃးၶိုၼ်းႁိူၼ်းတၢင်းႁိုင်ယဝ်ႉ ဢမ်ႇလႆႈမီးဝတ်းဝႂ် တွင်ႈတေႃႇလႆႈ ဢမ်ႇတေႃႇလႆႈၵေႃႈ တေလႆႈႁဵတ်းမႂ်ႇၵူၺ်းၶႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ ပီႈၼွင်ႉၶဝ်ၵေႃႈ ယႃႇလိုမ်းမဝ်မၢင် ယႃႇပေဝႆႉမဝ်မၢင် လူဝ်ႇလႆႈဢွၼ်ၵၼ်ၶတ်းၸႂ်သႂ်ႇႁႅင်း ၼင်ႇႁိုဝ်ပေႃးတေယူႇသဝ်းထၢင်ႇတၢင်းမိူင်းထႆး လႆႈငၢႆႈလူမ်ၸႂ်ၼႆၼၼ်ႉၶႃႈ။ ပီႈၼွင်ႉၶဝ်ၵေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင် ၵူႈၵေႃႉၵူႈၵူၼ်း ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၸိူင်ႉၼင်ႇၼႆယဝ်ႉၶႃႈ ပီႈၼွင်ႉၶဝ်ၶႃႈ။ လိုဝ်ႈႁိူဝ်ႉလိုဝ်ႈၸႂ် ထွမ်ႇတူၺ်းထႅင်ႈ ၽဵင်းၵႂၢမ်းဝၢၼ်ႁူဝ်ထုၵ်ႇၸႂ်ၵၼ်ၵွၼ်ႇၶႃႈၼႃႈ ပီႈၼွင်ႉၶဝ်ၶႃႈ။ ၸင်ႇၶိုၼ်းမႃးဢုပ်ႇမႃးဢူဝ်းၸွမ်းၵၼ်ထႅင်ႈၵမ်းၼိုင်ႈၶႃႈ။ ၵႂႃႇတင်းသွင်ႁူဝ်ၼႆၶႃႈၼေႃႈ။ ၵမ်းၼႆႉ မီးၶၢဝ်ႇငၢဝ်းၽၢၵ်ႇတွၼ်ႈၶႃႈၼႃႈ ဢၼ်ပဵၼ် ပႃႈၼၢင်းၼုၼႆႉၶႃႈ မႄႈၼု ယိင်းမူႇၶၢဝ်ၼုၼ်းၼႆႉၶႃႈ ဢိၵ်ႇပႃးတင်းလုၵ်ႈလုၵ်ႈလၢင်းလၢင်းၵေႃႈ ၽၢၵ်ႇတွၼ်ႈမိူဝ်းၸူးထိုင် ၵေႃႈပဵၼ် ပီႈပီႈၼွင်ႉၼွင်ႉၼႆႉၶႃႈ လုင်းတၢၼ်းႁဝ်းၶဝ်တၢင်းႁိူၼ်းၼႆႉၶႃႈ ၼႃႉၸိင်းႁဝ်းၶဝ်တၢင်းႁိူၼ်း ၼႃႉသႅင်ႁဝ်းၶဝ်တၢင်းႁိူၼ်း ဢိၵ်ႇပႃးပေႃႈမႄႈပီႈၼွင်ႉ ဢၼ်ဢမ်ႇလႆႈတူၵ်းၸိုဝ်ႈတၵ်ႉသဵင်ၸိူဝ်းၼၼ်ႉၵေႃႈ ႁႂ်ႈယူႇလီၵိၼ်ဝၢၼ်ၵၼ်ၼႆႉၶႃႈ။ ပႃႈၼုလႄႈလုၵ်ႈလၢင်းၵေႃႈ ယူႇလီၵိၼ်ဝၢၼ်ယူႇၼႆႉၶႃႈ။ ၶုၵ်းၸႂ်လႆႈၵူႈၵေႃႉၵူႈၵူၼ်းယူႇ ယွၼ်းၼႆ ႁဵတ်းၵၢၼ်ၵႃႉဢွင်ႇၶၢႆမၢၼ် ၼႃႈၵၢၼ်တိုဝ်ႉတွၼ်းၼႆႉၶႃႈ။ ယဝ်ႉၵေႃႈ ယွၼ်းမႃးတင်းၵမ်ႇမထၢၼ်းလိင်းလႅင်ၼႆႉၶႃႈ ၵေႃႈတေမႃးပိုတ်ႇပၼ်ႁႂ်ႈလႆႈငိၼ်းထွမ်ႇၸွမ်းၵၼ် သိုပ်ႇၵႂႃႇငိၼ်းထွမ်ႇၸွမ်းၵၼ်ၶႃႈ။ ယွၼ်ႉဝႃႈ ယိင်းမူႇၶၢဝ်ၼုၼ်း သဵင်ပေႃးမီးၶႃႈၼေႃႈ မိူဝ်ႈၼႆႉ ထွမ်ႇတူၺ်းၵွၼ်ႇၶႃႈၼႃႈ။ ၼႆႉပဵၼ်ၵမ်ႇမထၢၼ်းလိင်းလႅင်ၼႆၶႃႈ။ ဢဝ်မႃးၵမ်းၼႆႉ လွင်ႈၵူၼ်းႁဝ်းၼႆႉ ပေႃးဝႃႈႁဝ်းထဝ်ႈႁဝ်းၵႄႇမႃး ပေႃးဢမ်ႇႁူႉၵမ်ႇမထၢၼ်း လွင်ႈထမ်ႇမတြႃးၵေႃႈၼႆ ၵေႃႈမၼ်းၵေႃႈတေယၢပ်ႇၽွင်ႈၼႆ ႁူႉၼိုင်ႈဢိတ်းၼိုင်ႈဢွတ်းၵေႃႈ ဢဝ်မႃးတေႃႇတႆႇၶႆႈၼႄၵၼ် ၸဵမ်မိူဝ်ႈပၢၼ်ၵူၼ်းထဝ်ႈ ပဵၼ်မႄႈ ပဵၼ်မႄႈၵူၼ်းထဝ်ႈ လႆႈသင်ႇသွၼ်ပွၼ်ႈဝႆႉ ဝႃႈၵမ်ႇမထၢၼ်းလိင်းလႅင်ၼႆႉ ပေႃးၵႂႃႇၼွၼ်းၵျွင်းလုၵ်ႈဢိူၺ်း ႁဝ်းဢုပဵၵ်ႉၶႃႇသေၵႂႃႇ ဢုပဵၵ်ႉၶႃႇၵႂႃႇၼွၼ်းၵျွင်းၼႆႉ ႁဝ်းတတ်းသိၼ်ၸႂ်ႁဝ်းၵႂႃႇၼွၼ်းၵျွင်း ႁဝ်းၵေႃႈလူဝ်ႇႁူႉ လူဝ်ႇဢဝ်တူဝ်ႁဝ်း တင်ႈတူဝ်တင်ႈၸႂ် ႁဵတ်းၵၢၼ်တြႃး ထမ်ႇမတြႃးၼႆႉ လီလိူဝ်သေပိူၼ်ႈ ဝႃႈၸိူင်ႉၼႆလႄႈ ၼႆၶႃႈ ၵေႃႈ ပႃႈၼၢင်းၼု ၸင်ႇၵဵပ်းတွင်းဝႆႉ ၵႂၢမ်းပေႃႈမႄႈ မႄႈၵူၼ်းထဝ်ႈသွၼ်ဝႆႉသေလႄႈ မႄႈၵူၼ်းထဝ်ႈ မႄႈၼၢႆးလွႆသူၺ်ႇ မႄႈၼၢႆးလွႆၶႄႇ ၼႆၶႃႈၼေႃႈ။ ဢၼ်သင်ႇသွၼ်ပွၼ်ႈပၼ် သင်ဝႃႈၶႃႈလႆႈ ဢၼ်လႆႈၽတ်းလႆႈႁေႃးၵႂႃႇၼႆ ၼႆႁႂ်ႈၵုသူဝ်ႇ ဢၼ်ၶႃႈလႆႈၽတ်းလႆႈႁေႃး ၵမ်ႇမထၢၼ်းလိင်းလႅင်ၼႆႉ ၼႆႁႂ်ႈႁၢင်ႈထိုင်တူဝ် ဢၼ်ပဵၼ်မႄႈၵူၼ်းထဝ်ႈ သွင်ၸဝ်ႈသေၵမ်း ဢၼ်ဝႃႈၼၼ်ႉ ၶႃႈသူးတွင်းဝႆႉၸိူင်ႉၼႆၶႃႈဢေႃႈ။ ၵမ်ႇမထၢၼ်းလိင်းလႅင်ၼႆႉၵေႃႈ ပိူဝ်ႈလိင်းၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းမီးႁူၵ်းတူဝ်ၼႆၶႃႈၼေႃႈ။ ၼႂ်းတူဝ်ၵူၼ်းႁဝ်းၼႆႉ ၵေႃႈပိူဝ်ႈဝႃႈ ၼႂ်းတူဝ်ၵူၼ်းႁဝ်းၼႆႉ ပေႃးႁဝ်းဢမ်ႇၵမ်ဢမ်ႇထိင်း ၵူဝ်မၼ်းလွတ်ႈဢွၵ်ႇၵႂႃႇ ၵူဝ်မၼ်းၵႂႃႇပဵၼ်ၸိူင်ႉၼၼ်ၸိူင်ႉၼႆၼႆၵေႃႈ ပႂ်ႉထွမ်ႇဢဝ်တူၺ်းၶႃႈ ၼမ်ႉၵႂၢမ်းၵမ်ႇမထၢၼ်းလိင်းလႅင် ဢၼ်ဝႃႈၼႆႉၶႃႈၼေႃႈ။ ဢေႃးၵႃႇသ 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 ၶႃႈတေမႃးမႄးၸႂ်မႄးၶေႃး ပၼ်သိၼ်ထမ်းသၢႆသုၵ်း ဢဝ်ၸဵမ်မိူဝ်ႈၼႆႉတေႃႇမိူဝ်ႈၽုၵ်ႈ ၵဝ်ၶႃႈၵမ်ၵျၢင်ႉ ပိၵ်ႉသမ်ႉမီးသေသႅင်လီငိုၼ်းၶမ်းၵေႃႈ ၶႃႈတၵ်းဢမ်ႇလဵဝ်တၢင်းဝၢႆးမုင်ႈ ၶႃႈၵေႃႈပဵၼ်ဢၼ်လီႁူမ်လီၸူမ်း သိၼ်သႅင်ငႃးပႃးပိင်ႇၸႃႇသီႇ ၵေႃႈပႆႇႁူႉပႆႇၸႅင်ႈသေ ထီႇယင်းမီး ပႃႇၼႃႇတိပၢတ်ႈ ယႃႇႁႂ်ႈၶႃႈသတ်းၸႂ်ပိူၼ်ႈဢဝ်တၢႆ ဢီးလူတူဝ်ၸႂ်သတ်းမႅင်းၵူၼ်းသၢႆၼင်လုၵ်ႈ ၵႂၢမ်းထမ်းငဝ်းသႅင်ၽြႃး ဝႃႈဢႃႇတိင်ႇၼႃႇတႃႇၼႃႇ ယႃႇပေပႅတ်ႉလၢတ်ႈၶေႃႈလဵင်ႉမႃးၵႂၢမ်းၽၢင် သုရႃႇမေႇရေႇယ ၼမ်ႉလဝ်ႈႁိုဝ်ယၢင်မဝ်း ယႃႇပေဢိုၼ်တူၵ်းၶေႃးႁဝ်း ယိူင်ႈၽီၵဝ်ယွင်ႇမႃး ပေႃးႁဝ်းၵမ်သိၼ် ၵေႃႈမိူၼ်ပိူၼ်ႈၵမ်ၶေႃးငူးႁဝ်ႇ ပေႃးႁဝ်းၵမ်ပွႆႇၵမ်ၽႃႈ ၵေႃႈၸၢင်ႈတွတ်ႇႁၢင်ႈတူဝ်ၵဝ်ႇၶိင်းႁဝ်းယဝ်ႉၼႃႇ။ ပေႃးၸေႇတၼႃႇႁဝ်းၸိုမ်းၵေႃႈ ၵူဝ်ၵုသူဝ်ႇႁဝ်းဢမ်ႇပဵၼ်လွၼ်ႉ ၵူဝ်ဢၼ်ႁူၵ်းတူဝ်လိင်းလူၼ်ႉ လႆႈၸွမ်းထွၼ်ယႃႉၽႅၵ်ႇ ပေႉလီၵူဝ်မိူင်းၵူၼ်း ၸိူဝ်ႉၶိူဝ်းလူၼ်ႉမိူၵ်ႈပႃႇ မုင်ႈႁၼ်ၸီးၸိမ်ႇလုၵ်ႈမၢၵ်ႇမႆႉ ၸဝ်ႈပိူၼ်ႈတမ်ႇႁူဝ်တႃၶႃ မၼ်းမႃးပေႃးသၢင်ႈ တူဝ်ၼိုင်ႈမတ်ႉမီးပီႈၸီႇ လုၵ်ႈလမ်ပွတ်ႇငဝ်းဢူ ပေႃးဢၼ်လႆႈမိူၼ်တေၽိတ်းသိၼ်ၽိတ်းထမ်း ႁဝ်းမၼ်းတၵ်းၵႂႃႇၸွမ်းလူႇမျေႃႇယဵမ်ႈ တူဝ်ၼိုင်ႈၶူၼ်လႅင်ၸွင်ႇဢွင်ႇ ယိူင်ႈၼမ်တွင်းသၵူႇ တိၼ်ၵဵဝ်ႇမႆႉဢွင်ႇဢွႆႈ ၸပ်းယူႇၽႅင်သဝ်း တူဝ်ၼိုင်ႈပႂ်ႉယူႇထႃႈၵူဝ်ႁႃၵူင်ႁူး ပေႃးငိၼ်းဢၢႆမဵၼ်ဢၢႆၶႅဝ် ပိၼ်ႇမႃးၸူးၵဵဝ်ႇၵပ်း ၸဵမ်ဢၼ်ၽၵ်းၵႅင်ၽၵ်းၸေႃး မၢၵ်ႇၶိူဝ်ၶၼ်ဝၢၼ်ၵဝ်ႇ ယၢၵ်ႈပိူဝ်ႈဢီႇဝွၵ်ႈမျွၵ်ႈမိူၵ်ႈ ဢမ်ႇၵျိူၵ်ႈၽၵ်းႁီႉလႄႈ ၽၵ်းႁိူၵ်ႈမၢင်ၽဝ်ႇ မၼ်းသမ်ႉမိူင်းၶၢင်း တူဝ်ၼိုင်ႈၶူပ်ႇမိူဝ်ႈႁဝ်းၶိုၼ်ႈမိူဝ်းထွမ်ႇသင်ႇၶႃႇၸဝ်ႈၶဝ် လွတ်ႈႁေႃးဢၼ်ၼိူဝ်ၵျွင်း မၼ်းပေႃးၶိတ်းႁၢင်ႈၶၢင်ႈတူဝ်လူင်းမႃးထွမ်ႇသဵင်မွင်းတႃႇရၢင်း တူဝ်ၼိုင်ႈပေလင်ႁၵ်းၵၢင်ယၢၼ်လူင်း ယိူင်ႈၶႃမွင်းမီးပႃႇ မၼ်းယင်းၸၢင်ႈသွပ်ႇၸၢင်ႈသွၵ်ႈ ဢမိင်ႉဢယသႃႇႁွမ်ႁူၺ် တူဝ်ၼိုင်ႈလႅပ်ႈလီလွၼ်ႉၸွၼ်ႈငွၼ်း မၼ်းယင်းဢေႇႁႃတၼ်းသဝ်း ယၢမ်ႈမႃးၼွၼ်းတီႈဢူၼ်ႈ တူဝ်ၼိုင်ႈၵွႆၽၢႆပူၼ်ႉသၢႆလူမ်းၽႅဝ်ၵႂႃႇ မၼ်းယင်းၽၢႆသေၽႃႉမႅပ်ႈ ယွၼ်ႉၶၢၼ်ၽႃသႅၼ်လႄး ၶူပ်ႇမိူဝ်ႈႁဝ်းၶိုၼ်ႈမိူဝ်းထွမ်ႇသင်ႇၶႃႇၸဝ်ႈၶဝ် လွတ်ႈႁေႃးဢၼ်တႃႇလႃႇ မၼ်းပေႃးၽႅဝ်ထိုင်လၢႆမိူင်းၵႂႃႇ ႁၼ်မႃးဝၢႆပွၵ်ႈ တၢင်းၵႃႈၶဝ်ႁူၵ်းတူဝ်ၼႆႉ ဝႆႉတူဝ်လိုၼ်းတွၼ်းတၢင်ႇ မၼ်းယင်းၽၢႆႇသေ ၸူးလုတ်းလုၼ်ႈ ပိုၼ်ၵၢင်ႇလၢင်းသႅင်။ သႃႇရၼႃႇၵုင်ႇႁဝ်းပႅၵ်ႇၵေႃႈ ပႅၵ်ႇပိူဝ်ႈလွၵ်းဝွၵ်း ပေႃႈလိင်းပႃႇႁူၵ်းတူဝ်။ သိၼ်ႁဝ်းဝဝ်းၵေႃႈ ဝဝ်းၵွပ်ႈလိင်းလႅင် တိၼ်ၶႅင်မိုဝ်းယၢဝ်း ၸၢင်ႉၶဵဝ်ယႃႉသႂ်ႇႁဝ်းၸဝ်ႈၵဝ်ႇ ဢွၼ်ႁွတ်ႈဢပျေႇယႃႉလပ်းတႆႈ ၽႆးဢဝ်ၶၢင်ၼွင်း။ တၢင်းၵႃႈသိၼ်ႁႃႈသိၼ်ပႅတ်ႇၵေႃႈႁဝ်းၵမ် ပေႃးႁွမ်လုမ်းလႃးလိင်းႁဝ်း ၵူၼ်းမၼ်းမိူဝ်းႁၵ်းမုတ်းၶုတ်းသေ ႁူဝ်မၼ်းႁဵဝ်းႁွမ်ၵူင်မိူင်း ဢၵျူဝ်းၵႃႈသင်ၼၼ်ႉဢမ်ႇလႆႈ။ ထိင်းၵေႃႈထိင်းတႃႉ လိင်းၽႂ်လိင်းမၼ်း ၼႂ်းဝၼ်းလၼ်ႇၵၼ် ၵႆႉမႄးလီပွၼ်ႈဢွႆႇ ၶႅၼ်းတေႃႈ ၽုၵ်ႇႁတ်းမတ်ႉၸပ်းလၵ်းတႅင်ႇဝႆႉမၼ်ႈမၼ်ႈ ယႃႇပွႆႇပၼ်ႁႂ်ႈၶဝ်လၢဝ်။ ပေႃးဝႃႈႁူၵ်းပေႃႈ လွတ်ႈဢွၵ်ႇၶွၵ်ႈၶိူင်ႈ ပိူင်ပိူင်ႁႄႉဢမ်ႇလႆႈ သီၵႂႃႇလႃးလႃး။ သင်ၼၼ်မၼ်းယင်းၵိုတ်းသေ တူဝ်လဵဝ်ၶိင်းႁႃး မိူၼ်ဢၼ်တၢင်းတေႃႇလူင်လွၵ်ႇၵၢင်ၼႃးဢမ်ႇပိူင်ႈ။ မၼ်းယင်းတၢႆလၢႆသုမ်းၶိင်း လူႉထႃႇယႃႇပၢင်ပဝ်ႇ ႁဝ်းၸင်ႇမႃးၶႆႈလူၺ်ႈ ပုတ်ႉထ ထမ်ႇမ သင်ႇၶႃႇ ၵွႆႈဢွႆႇပွၼ်ႈ ၶဵဝ်လဝ်ႇဢဝ်ႁႂ်ႈလိင်းၼွၼ်း။ ဝၵ်ႉၵေႃႈဢမ်ႇၸႂ်ႈဝၵ်ႉဢၼ်သၢင်ႈဝၢင်းထိူၼ်ႇ ႁွင်ႈၽႃႉၼႂ်းပႃႇတင်းလၢႆၼႃႇ။ လိင်းၵေႃႈဢမ်ႇၸႂ်ႈ လိင်းဢၼ်သဝ်းၼႂ်းလူင်လမ်လိုင်းလဝ်း မွၵ်ႇမီးဢၢႆမၢၵ်ႇၶွၼ်ႈလူင်ၼႃႇ။ လိင်းၵေႃႈဢမ်ႇၸႂ်ႈ လိင်းလူင်တူင်ႇၵူင်လႅၼ်ႈလူင်လမ်လၢဝ်းလီ။ လိင်းၵေႃႈဢမ်ႇၸႂ်ႈ လိင်းမၢၼ်ႈလႄႈ လိင်းၶႄႇဢၼ်ပိူၼ်ႈဢဝ်ပျႃး။ မၼ်းပဵၼ်လိင်းတၶူး သေႃးတႃႇမၼေႃႇ လွင်ႈဢမ်ႇလူင်ႁူၵ်းပႃးယဝ်ႉ။ ၶႅၼ်းတေႃႈ ၶုၼ်ၼၢင်းတင်းလၢႆ မိူဝ်းယိပ်းဝၢႆႇသႅင်ၵွၼ်း ၶမ်းၵႅတ်ႇဢဝ်မႃးႁႂ်ႈလႆႈ။ သင်ၼၼ် ပၢၼ်ပဵၼ်ၵူၼ်းၵေႃႈတၵ်းလီ ပၢၼ်ပဵၼ်ၽီၵေႃႈတၵ်းႁိူင်း ၵူၼ်းမိူင်းၵေႃႈတေယွင်ႈယေႃးၶွႆဢၢမ်းၽွႆႇ။ ၸူဝ်ႈၼႃႈႁဝ်းၸင်ႇထႃႈပွႆႇ မွၵ်ႇမျၢတ်ႈသပ်းပဵၼ်ႇၺူႉ လေႃႇၵုၵ်ႉဢေႇလွႆသေလႄႈ သႅမ်မူၺ်း။ ႁဝ်းၸင်ႇမႃးၶႆႈလူၺ်ႈလွၵ်းဝွၵ်ႉ ပေႃႈလိင်းပႃႇႁူၵ်းတူဝ် ၶႃႈတေမႃးယွၼ်းပုတ်းသေၵၼ်ၶၢၼ်း တြႃးတၢင်ႇၼိူဝ်ႁူဝ်သဵင်ႈပုၵ်ႈ ယွၼ်းႁွတ်ႈၼိပ်ႉပၢၼ်ႇၽႃႉ လေႃႇၵုၵ်ႉဝဵင်းသႅင်ဝဵင်းၶမ်း လူၺ်ႈတႃႇမုၼ်ၼႆႉမုၼ်ၼေႃႈ။ သႃႇထု သႃႇထု သႃႇထု။ ၵမ်ႇမထၢၼ်းလိင်းလႅင် ဢၼ်ဝႃႈၼႆႉ သုတ်းတီႈၼႆႈၶႃႈ။ ၵမ်ႇမထၢၼ်းလိင်းလႅင် ၼႂ်းတူဝ်ႁဝ်းၶႃႈၼႆႉ မီးလိင်းလႅင်ႁူၵ်းတူဝ်ၶႃႈ လဵၼ်ႈယူႇၸွမ်းႁဝ်း။ ပေႃးႁဝ်းၶႂ်ႈႁဵတ်းမဵဝ်းၵဝ်ႇ ႁဵတ်းမဵဝ်းၼိုင်ႈ ၶႂ်ႈၵႂႃႇတၢင်းၵဝ်ႇ ၵႂႃႇတၢင်းၼိုင်ႈၼႆ ၵူဝ်ၸႂ်ႁဝ်းဢမ်ႇၼိမ်ဢမ်ႇသဝ်း။ ၶႅၼ်းတေႃႈ ပီႈၼွင်ႉၽူႈထွမ်ႇငိၼ်းတင်းလၢႆ ဢၼ်လႆႈထွမ်ႇၵမ်ႇမထၢၼ်းလိင်းလႅင်ၼႆႉ သူၸဝ်ႈၵေႃႈ ၶႅၼ်းတေႁူႉၼမ်လိူဝ်ၶႃႈတႄႉတႄႉ။ ၶႃႈတႄႉ မီးၵႃႈႁိုဝ်ၵေႃႈၼႆ ၶႂ်ႈႁႂ်ႈပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ လႆႈႁူႉငိၼ်းၸွမ်း ဢၼ်ဝႃႈၼႂ်းတူဝ်ႁဝ်းမီးလိင်းႁူၵ်းတူဝ် ဢၼ်ဝႃႈၼႆႉ ၽႂ်ၵေႃႈထိင်းႁင်းၽႂ်ႁင်းမၼ်းသေၵမ်းၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ ၼႆႉၵေႃႈပဵၼ်လွင်ႈၵမ်ႇမထၢၼ်းလိင်းလႅင်ၶႃႈၼေႃႈ။ မႄႈၼု မႄႈယိင်းမူၶဝ်ၼၼ်ႉ ႁေႃးဝႆႉၶႃႈၼႃႇ။ ယဝ်ႉၵေႃႈ လၢတ်ႈဝႃႈ ၵေႃႈတေမႃးသင်ႇသွၼ် လုၵ်ႈလၢၼ်ၼၼ်ႉၶႃႈၼႃႇ ဝႃႈ ၼႂ်းတူဝ်ၼႂ်းၵိင်းၼႆႉ မၢင်ပွၵ်ႈမႃးၼႆႉ မၼ်းတေမီးဝႆႉယူႇလၢႆလၢႆတူဝ်ၼႃႇၼႆ ဢၼ်လီၵေႃႈမီးၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းလူဝ်ႇလႆႈထိင်းတူဝ်ထိင်းၸႂ်ႁဝ်းၼႆၼၼ်ႉၶႃႈ။ ဢၼ်ၼႆႉၵေႃႈ ပဵၼ်ထႅင်ႈၼိုင်ႈလွင်ႈ ပဵၼ်ၶေႃႈသွၼ်ဢၼ်လီလီ သိုပ်ႇမႃးပၢၼ်ပူႇပၢၼ်မွၼ်ႇသေ ၶိုၼ်းဢဝ်မႃးၽၢၵ်ႇတွၼ်ႈ တူၺ်းထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇ။ ယဝ်ႉၵေႃႈ မီးၵူၼ်းယွၼ်းၵၼ်ၶဝ်ႈမႃး ၵမ်ႇမထၢၼ်းလိင်းလႅင်ၼႆၼၼ်ႉၶႃႈ ဢဝ်မႃးၽၢၵ်ႇတွၼ်ႈ ၸူးထိုင်ၵူႈၵေႃႉၵူႈၵူၼ်း ႁႂ်ႈလႆႈငိၼ်းထွမ်ႇၸိူင်ႉၼႆၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ ဢေႃႈၶႃႈ ယဝ်ႉၵေႃႈ ယၢမ်းၽွင်းတေႃႈလဵဝ်ၼၼ်ႉၼႆၶႃႈ လၢႆတီႈလၢႆတၢင်း ဢၼ်တီႈယင်းဢွၼ်ၵၼ် ၽဵဝ်ႈၽဵဝ်ႈပတ်းပတ်း ၵဵဝ်ႇၵပ်းလွင်ႈၵူၺ်ႈယိူဝ်ႇယုၵ်ႉယၵ်ႉ ၼမ်ႉထူမ်ႈၼမ်ႉၼွင်း တိုၵ်ႉႁၢႆလူတ်းယွမ်းၵႂႃႇ ၸိူဝ်းၼႆႉၵေႃႈမီး။ ယဝ်ႉၵေႃႈ တေၵႂႃႇတၢင်းမိူင်းၼၢၼ်ႉ မိူင်းၽြႄႈ ၸိူဝ်းၼႆႉ ႁၢင်ႈႁႅၼ်းၵၼ်ဝႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်း လွင်ႈၽေးသၽႃႇဝၼႆႉၼႆၵေႃႈ မၼ်းၵေႃႈ တေလႆၵႂႃႇလုၵ်ႉတီႈသုင် လႆၵႂႃႇတီႈတႅမ်ႇၼၼ်ႉၶႃႈၼႃႇၼေႃႈ။ ႁဵတ်းၸိူင်ႉၼၼ်ယူႇတႃႇသေႇၼၼ်ႉယဝ်ႉၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ၼႆႉၵေႃႈ ဢဝ်မႃးၽၢၵ်ႇဝႆႉပၼ် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈႁပ်ႉႁူႉ ႁႂ်ႈလႆႈငိၼ်းထွမ်ႇၸွမ်းၵၼ် ဝႃႈ ဢမ်ႇဝႃႈတေပဵၼ်ၸိူင်ႉႁိုဝ်ၵေႃႈယဝ်ႉၼႆၼၼ်ႉၶႃႈ ႁဝ်းလူဝ်ႇလႆႈႁူႉဝႆႉ ယဝ်ႉၵေႃႈ ႁဝ်းၶႃႈထုၵ်ႇလီလႆႈ ၾၢင်ႉၵၼ်ဝႆႉၼႆၼၼ်ႉၶႃႈ။ ဢဝ်မႃးၽၢၵ်ႇတွၼ်ႈ ၸူးထိုင်ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် ၸိူင်ႉၼင်ႇၼႆၶႃႈၼႃႇ။ မီးၵူၼ်းယွၼ်းမႃး ႁၵ်ႉတိုဝ်ႉတၼ်ၼႆၶႃႈ ယိင်းမူၵ်ႉၶဝ်ၼူၼ်း ႁၢမ်ႈႁၼ်ၶႃႈလႃႈ။ တိုၵ်ႉႁၼ် တၢင်းႁၵ်ႉတိုဝ်ႉတၼ် ယဝ်ႉၵေႃႈ ၶုၼ်သၢမ်လေႃး ၼၢင်းဢူးပဵမ်ႇ ဢၼ်ပဵၼ်ၵႂၢမ်းသၢႆမႃးႁွင်ႉဝႆႉ သိုပ်ႇထွမ်ႇၶႃႈၼႃႈ။ ၼွင်ႉဢွၼ်ႇ ၵေႃႈ ၸႂ်ႁၵ်ႉလူၼ်ႉတဵမ်ဢူၵ်း တေၵဵပ်းႁွမ် မႂ်းၼွင်ႉဝႆႉပဵၼ်ၵေႃႉၵုမ်းထိင်းၸႂ်။ ဢမ်ႇဝႃႈပဵၼ်ၸိူင်ႉႁိုဝ်ၵေႃႈယဝ်ႉလႃႈ ပီႈတေထူပ်းတၢင်းတိုၵ်းႁိုဝ်တၢင်းတၼ်း တေပေႉၸႂ်ႁပ်ႉၶၢမ်ႇႁိုဝ် ႁူၼ်လင်ၶိုၼ်းလႆႈယဝ်ႉ။ ႁူႉယူႇ သဵၼ်ႈတၢင်းၼႆႉမၼ်းဢမ်ႇငၢႆႈ တေႁူႉတူဝ်ဝႃႈမၼ်းၽိတ်းလိုၵ်ႉၵႄႈတၢင်းႁၵ်ႉႁႃၼႆ ပွင်ႇၸႂ်သေယိုၼ်းၵွပ်ႈ ဢမ်ႇၽွင်ႈလိူဝ်လႆႈ ၸႂ်ဢၼ်ၸပ်းပႅၼ်ႈမႂ်းမၼ်းတိုဝ်ႉတၼ်းတႄႉယဝ်ႉ။ ထိုင်ႁူႉဢမ်ႇငၢႆႈၵေႃႈ ယင်းတိုၵ်ႉတိုဝ်းသိုပ်ႇႁၵ်ႉ တေၸဵပ်း တေတိူဝ်ႉၸႂ် ၽၢႆႇလင်ၵေႃႈ တိုၼ်းႁၵ်ႉၶၢမ်ႇဢဝ် ၵွပ်ႈဢမ်ႇလိူဝ်လႆႈၸႂ်ၵူၼ်းၵေႃႉၼႆႉ မၵ်းမၼ်ႈဝႆႉ တွၵ်ႇမၢႆၸုမ်ႈယဝ်ႉ။ သင်မီးဝၼ်းတေႁွင်ႉႁႆႈ လွင်ႈယၢပ်ႇၸဵပ်းတင်းမူတ်း တေၶၢမ်ႇဢဝ်ၵေႃႉလဵဝ် ဢမ်ႇဢၢၼ်းပၼ်ႁႂ်ႈၼွင်ႉႁူႉတူဝ် တေၵူမ်ႈႁူဝ်ႁပ်ႉတၢင်းၽိတ်းဝႆႉ ပုၼ်ႈၽၢႆႇပီႈၵေႃႉလဵဝ်။ ႁူႉယူႇ သဵၼ်ႈတၢင်းၼႆႉမၼ်းဢမ်ႇငၢႆႈ ပီႈႁူႉတူဝ်ဝႃႈမၼ်းၽိတ်းလိုၵ်ႉၵႄႈတၢင်းႁၵ်ႉႁႃၼႆ ပွင်ႇၸႂ်သေယိုၼ်းၵွပ်ႈ ဢမ်ႇၽွင်ႈလိူဝ်လႆႈ ၸႂ်ဢၼ်ၸပ်းပႅၼ်ႈမႂ်းမၼ်းတိုဝ်ႉတၼ်းတႄႉယဝ်ႉ။ ထိုင်ႁူႉဢမ်ႇငၢႆႈၵေႃႈ ယင်းတိုၵ်ႉတိုဝ်းသိုပ်ႇႁၵ်ႉ။ တေၸဵပ်း တေတိူဝ်ႉၸႂ် ၽၢႆႇလင်ၵေႃႈ တိုၼ်းႁၵ်ႉၶၢမ်ႇဢဝ် ၵွပ်ႈဢမ်ႇလိူဝ်လႆႈၸႂ်ၵူၼ်းၵေႃႉၼႆႉ မၵ်းမၼ်ႈဝႆႉ တွၵ်ႇမၢႆၸုမ်ႈယဝ်ႉ။ သင်မီးဝၼ်းတေႁွင်ႉႁႆႈ လွင်ႈယၢပ်ႇၸဵပ်းတင်းမူတ်း တေၶၢမ်ႇဢဝ်ၵေႃႉလဵဝ် ဢမ်ႇဢၢၼ်းပၼ်ႁႂ်ႈၼွင်ႉႁူႉတူဝ် တေၵူမ်ႈႁူဝ်ႁပ်ႉတၢင်းၽိတ်းဝႆႉ ပုၼ်ႈၽၢႆႇပီႈၵေႃႉလဵဝ်။ သင်မီးဝၼ်းတေႁွင်ႉႁႆႈ လွင်ႈယၢပ်ႇၸဵပ်းတင်းမူတ်း တေၶၢမ်ႇဢဝ်ၵေႃႉလဵဝ် ဢမ်ႇဢၢၼ်းပၼ်ႁႂ်ႈၼွင်ႉႁူႉတူဝ် တေၵူမ်ႈႁူဝ်ႁပ်ႉတၢင်းၽိတ်းဝႆႉ ပုၼ်ႈၽၢႆႇပီႈၵေႃႉလဵဝ် တေၵူမ်ႈႁူဝ်ႁပ်ႉတၢင်းၽိတ်းဝႆႉ ပုၼ်ႈၽၢႆႇပီႈၵေႃႉလဵဝ်။ ဢေႃႈၶႃႈ တၢင်းႁၵ်ႉတိုဝ်ႉတၼ်းၶႃႈ ၼွင်ႉတူၼ်ႈယွၼ်းမႃးၶႃႈၼေႃႈ ဢဝ်မႃးၽၢၵ်ႇတွၼ်ႈၸူးထိုင်ၵၼ် ႁႂ်ႈလႆႈငိၼ်းထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈႁူင်းပွႆႇသဵင် สวท. ၵဵင်းမႂ်ႇ AM 1476 ၵီႇလိုဝ်ႁၢတ်ႉ ၸွမ်းၵၼ်တီႈၼႆႈ ၼႆၼၼ်ႉၶႃႈ။ ႁူင်းပွႆႇသဵင်ႁဝ်းၶႃႈ ပိုၼ်ပွႆႇသဵင်ၵူႈဝၼ်းဝၼ်း ၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်ၵၢင်ၶမ်ႈ ယူႇၸွမ်းၶၢဝ်ႇမူႇၶၢဝ်ႇၼူၼ်း တီႈၼႆႈ ၼႆၼၼ်ႉၶႃႈ။ ထွမ်ႇလႆႈတၢင်း ရေႇတီႇယူဝ်ႇ ဢွမ်လူမ်း AM 1476 ၵီႇလိုဝ်ႁၢတ်ႉၶႃႈ။ ထွမ်ႇလႆႈတၢင်း ၾႅၼ်းၽဵတ်ႉ ၾဵတ်ႉပုၵ်ႉ สวท. ၵဵင်းမႂ်ႇ AM 1476 ၵီႇလိုဝ်ႁၢတ်ႉၶႃႈ။ ယဝ်ႉၵေႃႈ တူၺ်းတၢင်း လၢႆႉ တိၵ်ႉတွၵ်ႉ ပေႃးဝႃႈ မူႇၶၢဝ်ႇၼူၼ်းမႃးတၼ်း လႆႈမီးၶၢဝ်းယၢမ်းတူဝ်တၼ်းၶႃႈၼေႃႈ။ ယူႇပဵၼ်ဢူၺ်းၵေႃႉဢူၺ်းသေ ၸွမ်းၵၼ်တီႈၼႆႈၶႃႈ။ ၸၢႆးၸိူင်ႉႁၼ် ႁွင်ႉမႃႇတႃႇပေႇတူႇ ၵုင်ႇမုၼ်ငဝ်း ပေႃႈမႄႈၼၼ်ႉ ၸွင်ႇလႆႈၶႃႈႁႃႉ။ ႁဝ်းယွၼ်းႁႂ်ႈပီႈၼွင်ႉ ႁဵင်းၵၼ် ႁႅင်းၵၢၼ်ၶႃႈ။ ဢေႃႈ မိူဝ်ႈၵႆႈၶွင်ၶႂ်ႈဝႃႈ ယွၼ်းၵႂၢမ်းၵုင်ႇမုၼ် ပေႃႈမႄႈၸၢႆးသႅင်ၸွမ်ၾႃႉၼႆၶႃႈလူး မၼ်းမီးၼႆၼၼ်ႉၶႃႈၼေႃႈ။ ၵမ်းမႃး ပေႃးပိုတ်ႇဢမ်ႇမႅၼ်ႈ ပီႈၼွင်ႉၶဝ် တေၸႂ်လမ်ထႅင်ႈ ၼႆၶႃႈၼႆႉ ပီႈၼွင်ႉၶဝ် ၼွင်ႉပွင်ႇၸႂ်။ ပေႃးပဵၼ်ၵႂၢမ်း သႅင်ၸွမ်ၾႃႉ မၼ်းတေမီးဝႆႉဝႃႈ ၽဵင်းၵႂၢမ်းဝႃႈ ပေႃႈ ဢၼ်လဵဝ် ယဝ်ႉၵေႃႈ ၽဵင်းၵႂၢမ်းဝႃႈ မၢၵ်ႇႁူဝ်ၸႂ်မႄႈ။ ပေႃးဝႃႈယွၼ်းမႃး ဢမ်ႇမႅၼ်ႈမဵဝ်းမၼ်းၼႆၵေႃႈ ပေႃးပိုတ်ႇၵႂႃႇ ဢမ်ႇၸႂ်ႈပီႈၼွင်ႉၶဝ် တေၸႂ်လမ်ထႅင်ႈၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၼႆႉ တေဢမ်ႇတၼ်းၶိုတ်းယဝ်ႉၶႃႈ ၸဝ်ႈၸိူင်းႁၢၼ် မႃႇတႃႇပီႇတူႇၼႆႉ။ မႃႇတႃႇပီႇတူႇၼႆႉ ၸိုဝ်ႈၵႂၢမ်းဝႃႈႁိုဝ်ၶႃႈ ၵေႃႈယင်းပႆႇႁူႉထႅင်ႈၵွၼ်ႇ လူဝ်ႇလႆႈၵႂႃႇႁႃၵွၼ်ႇၶႃႈၼႃႇ။ ပေႃးယွၼ်းမႃး ပေႃးဢမ်ႇပႆႇမႅၼ်ႈၸိုဝ်ႈၵႂၢမ်းမၼ်းၼႆ မၼ်းတေႃႇတေလႆႈႁႃႁၼ်ၶႃႈၼေႃႈ။ ၶႃႈ ႁႂ်ႈၶႃႈၵႂႃႇႁႃဝႃႈ မႃႇတႃႇပီႇတူႇ ၵုင်ႇမုၼ်းငဝ်း မေႃႈပေႃႈမႄႈတင်းသွင်ၼႆႉ မၼ်းယႂ်ႇလိူဝ်ပိူၼ်ႈ မၼ်းၵေႃႈပႆႇၸႂ်ႈဢႃႈ။ ၵွပ်ႈပိူဝ်ႈၼၼ်လႄႈ ၶႃႈလူဝ်ႇၵႂႃႇႁႃမႃးပိုတ်ႇပၼ်ၶႃႈၼႃႈ၊ ယႃႇပေၸႂ်လမ်ၶႃႈၼႃႈ။ ၵူၼ်းယၢင်ႇတီႈဝႃႈ ပေႃးယွၼ်းမႃးၼႆ တႅမ်ႈၸိုဝ်ႈၵႂၢမ်းမၼ်းႁႂ်ႈမႅၼ်ႈ၊ ၸိုဝ်ႈၵူၼ်းႁွင်ႉမႅၼ်ႈ တေလီၶႃႈ။ ယွၼ်ႉပိူဝ်ႈဝႃႈ မိူဝ်ႈၵႆႈၵေႃႈ မီးၵူၼ်းယွၼ်းၽဵင်းၵႂၢမ်းၵၼ်ၶဝ်ႈမႃး ၸၢႆးသၢႆမၢဝ်းၶႃႈ၊ ၶုၼ်သၢမ်လဝ်း ၼွင်ႉဢူးပဵမ်ႇၼႆသေလႄႈ ယဝ်ႉၵေႃႈ မီးထႅင်ႈဝႃႈ ယွၼ်းမႃး ၸၢႆးသၢႆမၢဝ်း ပုၵ်ႈလႂ်ၵေႃႈလႆႈၼႆသေ ဢဝ်ႁူဝ်ၼႆႉသေ လူပ်ႉလိုၼ်းၼႂ်းတွၼ်ႈၵၢၼ်ႁဝ်းၶႃႈတီႈၼႆႈ။ ယွၼ်းသူးပၼ်ၵူႈၵေႃႉ ယူႇလီၵိၼ်ဝၢၼ် ၵၢင်ႉယၢၼ်ၽေးၶဵၼ်ၵၼ်ၶႃႈ။ မႂ်ႇသုင်ၶႃႈ။